တေၵႂႃႇသိမ်းဢဝ်မိူင်းၶႅၼ်ႇၼႃႇတႃႇၼေႃႈ။ တၢင်းၶႅၼ်ႇၼႃႇတႃႇၼႆႉ ပဵၼ်လုၵ်ႈၸုမ်းၼႃႇတူဝ်ႇၼႃႇ။ ၵမ်းဝႃႈ ၵႂႃႇသိမ်းဢဝ်